မႃးၶႃႈ လုၺ်းၼမ်ႉၸွမ်းၵၼ်ၶႃႈ ၵျွမ်ႇၵျွမ်ႇၼႆ တူၺ်းၸွမ်းၵၼ်တေႃႇပေႃးသုတ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉလႄႈ ဢူၺ်းၵေႃႉၶဝ် ၵူႈၵေႃႉၵေႃႉၶႃႈၼေႃႈ။ ၼႂ်းၶလိပ်ႉဝီႇတီႇဢူဝ်ႇၼႆႉတႄႉ ဝႃႈမႃးထူပ်းၵၼ်တင်းၶႃႈ ၸၢႆးၸွမ်မိူင်းၶႃႈၼေႃႈ ၼႂ်းၶွင်ႇယူႇထုပ်ႉ ၸွမ်တၵရေႃႉ ၼၼ်ႉၵေႃႈ ၼႂ်းၽဵတ်ႉၶႃႈ ဢၼ်ပဵၼ်ၸွမ်မိူင်းၶႃႈၼေႃႈ။ ဢေႃႈၶႃႈ ၼႆႉ ဢွၼ်တၢင်းသုတ်း ယိၼ်းၸူမ်းၽူႈပၼ်ႁႅင်းၶႃႈ ၵူႈၵေႃႉၵေႃႉ ဢၼ်လႆႈမႃးတိတ်းတၢမ်း လႆႈမႃး ၾေႃးလူဝ်း သပ်ႉသၶရၢႆႉ ပၼ်ၶွင်ႇယူႇထုပ်ႉ ဝႃႈၼႂ်းၽဵတ်ႉ ဝႃႈၸိူင်ႉၼႆၶႃႈၼေႃႈ။ ၼႂ်းၶလိပ်ႉဝီႇတီႇဢူဝ်ႇၼႆႉတႄႉၵေႃႈ တေဢွၼ်ပီႈၼွင်ႉဢူၺ်းၵေႃႉၶဝ် ၵႂႃႇတူၺ်း ဢၼ်ပဵၼ် တီႈပိူၼ်ႈလုၺ်းၼမ်ႉၼႆၶႃႈၼေႃႈ ၼႂ်းမိူင်းထႆးတီႈၼိုင်ႈၶႃႈၼေႃႈ။ တီႈပိူၼ်ႈလုၺ်းၼမ်ႉၼႆဝႃႈ မၼ်းတေပဵၼ်ၸိူင်ႉၼႆၶႃႈၼေႃႈ။ ဝၼ်းၵႂၢမ်းမၢၼ်ႈၵေႃႈ ၶဝ်တေႁွင်ႉဝႃႈ ယေႇၵူးၵၢၼ်ႇၼႆၶႃႈၼေႃႈ။ ၵႂႃႇၸွမ်းတႆးၵေႃႉၼႆၶႃႈၼေႃႈ။ တေပဵၼ်ၼႂ်းမူႇဝၢၼ်ႈပိူၼ်ႈၸိူဝ်းၼၼ်ႉၶႃႈ ၵႂႃႇလုၺ်းၸွမ်းၵၼ်ႁႂ်ႈၼႆ။ ၵႃႈလုၺ်းမၼ်းတႄႉၵေႃႈ တေၼိုင်ႈၵေႃႉၼႆႉ တေတူၵ်းယူႇ 120 ဝၢတ်ႇၼႆၶႃႈၼေႃႈ။ 120 ဝၢတ်ႇၼႆႉ ပိူၼ်ႈၵႂၢမ်းတႆးၵေႃႈ 120 ဝၢတ်ႇ ငိုၼ်းထႆးၼႆၶႃႈၼႃႇ 130 ပႃး ၸိူင်ႉဢၼ်ပဵၼ် ၵူၼ်းတွၼ်ႈတႃႇတေလုၺ်းၼမ်ႉၸိူဝ်းၼႆႉၶႃႈၼေႃႈ။ မၼ်းၵေႃႈတေပဵၼ်မွၵ်ႈၼႆႉၶႃႈ တီႈလုၺ်းၼမ်ႉ။ ဢွၼ်တၢင်းပႆႇလုၺ်းတႄႉၵေႃႈ တေလႆႈလၢင်ႉတူဝ်ဢၢပ်ႇၼမ်ႉၸိူဝ်းၼႆႉ ႁႂ်ႈမၼ်းၵဵင်ႈမူတ်းသႂ်ၸိူဝ်းၼႆႉ ၸင်ႇၵွႆႈလုၺ်းလႆႈၶႃႈၼေႃႈ။ ဢေႃႈၶႃႈၼႆႉ ဢၼ်ၼၼ်ႉတႄႉ ပဵၼ်ပၵ်းပိူင်ၶဝ်ၶႃႈၼေႃႈ။ ၵမ်းၼႆႉၵေႃႈ လူင်းလုၺ်း လူင်းလုၺ်းဢႃႈ တႆးၵေႃႉၶႃႈတႄႉ လူင်းလုၺ်းၶႃႈၼႃႇ။ မၼ်းၵေႃႈတေမီးတီႈဢၼ်မၼ်းပေႃးလိုၵ်ႉ ယဝ်ႉၵေႃႈ တီႈလိုၵ်ႉမၼ်းၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ်တီႈၵူၼ်းလူင်လုၺ်းၶႃႈၼေႃႈ။ ဝၼ်းတီႈလူင်လုၺ်းၼႆႉ မၼ်းတေမီးထႅင်ႈလဵၵ်ႉလဵၵ်ႉဢွၼ်ႇၼႃႇၼေႃႈ။ ဝၼ်းၵူၼ်းလူင်ၼႆႉ မၼ်းတေလိုၵ်ႉ လိုၵ်ႉၽွင်ႈၶႃႈၼႃႇဢေႃႈ။ မၼ်းတေၵမ်ႈၼမ် မၼ်းတေလိုၵ်ႉၶႃႈၼႃႇ။ တီႈဢၼ်လိုၵ်ႉၵေႃႈမီး တီႈဢၼ်လိုၵ်ႉၵေႃႈမီးၶႃႈၼႃႇ။ ပေႃးၵႂႃႇတၢင်းၼႃႈၼႃႈ မၼ်းတေလိုၵ်ႉၶႃႈၼႃႇၼေႃႈ။ လၢႆးလုၺ်းၽႂ် လၢႆးလုၺ်းမၼ်းတဵင်ႈဢေႃႈႁႄႉ။ ၶႃႈၵေႃႈ ပေႃးၶႂ်ႈယဵၼ်လႄႈၼႃႇၼႃႇ မႃးမိူၼ်ၸိူင်ႉ ယဵတ်ႇၵူၼ်ႈယဵတ်ႇၶိုၼ်ႈၵမ်းႁႄႉၵေႃႈ တေလုၺ်းဢဝ်ၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ယဵတ်ႇထႅင်ႈၵမ်း။ ဢၼ်ၼၼ်ႉမၼ်း ၶႃႈတေၽူင်းၶႃႈတမ်းဝႆႉႁႄႉၵေႃႈ တေယၵ်ႉၵႆၵႆႁႄႉၼႆၵေႃႈ ၶႃႈၶိုၼ်းၸမ်ၸၼ် မၼ်းတေဢမ်ႇႁၼ်လီၶႃႈၼေႃႈ။ ၵေႃႈတေလူင်းလုၺ်းဢၼ်ၼၼ်ႉၶႃႈၼႃႇ တေဝႅၼ်လူင်း ႁဵတ်းၼႆၶႃႈဢၼ်ၼႆႉ လၢႆးပိူၼ်ႈဝႅၼ်ၼႆႉ လႆႈတူၺ်းမႃးၼႂ်းဝီႇတီႇဢူဝ်ႇ ယဝ်ႉၵေႃႈ ၽွင်ႈႁႂ်ႈၵေႃႈမႃးၸၢမ်းၼႆႉ ဢဝ်ပိူၼ်ႈဢဝ်ႁူဝ်လမ်လူင်း ဢဝ်မႃးပွႆႇႁိမ်းၼႆႉၶႃႈၼႃႇ။ မၼ်းၵေႃႈလုၺ်းၵျေႃႇၶႃႈၼေႃႈ တႄႇဝႃႈၼမ်ႉမၼ်းၵေႃႈတႄႉ တေမိူၼ်ၸိူင်ႉၼမ်ႉမိူင်းႁဝ်းၼၼ်ႉၶႃႈၼႃႇ။ မၼ်းမိူၼ်ၼမ်ႉ မၼ်းတေပဵၼ်ၼမ်ႉၼႂ်းဢၢင်ႇ ၼႂ်းယေႇၵူးၵၢၼ်ႇ ဢၼ်ပိူၼ်ႈႁဵတ်းဝႆႉႁႂ်ႈၼႃႇ ပၢမ်ႇဢူဝ်ႈလူၺ်ႈ လၢႆးဝႅၼ်ၽႂ်လၢႆးဝႅၼ်မၼ်းတႄႉ လႅပ်ႈၸဵပ်းၵေႃႈလႆႈတႄႉ ၼႃႇ။ ၸွမ်းၼၼ်ႉတႄႉ တေလိုၵ်ႉၶႃႈၼေႃႈ တေလိုၵ်ႉဝႆႉ ပေႃးဝႃႈၵႂႃႇယၢင်ႈတူၺ်းၼႆ ပေႃးၶႂ်ႈမီးမွၵ်ႈသွင်တူဝ်ၵူၼ်းဝႃႈၸိူင်ႉၼႆၶႃႈၼေႃႈ တေလိုၵ်ႉဝႆႉႁႂ်ႈၼႆဢေႃႈ။ ပေႃးၼႂ်းပၵ်းပိူင်တႄႉဝႃႈ ပေႃးဝႃႈႁဝ်းဢမ်ႇမေႃလုၺ်းၼႆ ႁဝ်းတေလႆႈပႃးပေႃႈမႄႈႁဝ်းမႃး မၼ်းၵေႃႈ ၵူၼ်းဢၼ်တေတူၺ်းထိုင်ႁဝ်းၼၼ်ႉၼႃႇၼေႃႈ တေတူၺ်းထိုင်ႁဝ်းဢႃႈ ၸိူင်ႉၼႆ ၶဝ်တေဢမ်ႇၶႂ်ႈလုၺ်းၵေႃႉလဵဝ်ၶႃႈၼႃႇ ပေႃးဢမ်ႇမေႃလုၺ်းၼႆ။ ဢၼ်ၼၼ်ႉတႄႉၵေႃႈ ႁဝ်းလၢတ်ႈဝႃႈ ႁဝ်းမေႃလုၺ်းယူႇၼႆၵေႃႈ ၶဝ်လႆႈမႆႈၸႂ်ၼၼ်ႉၶႃႈၼႃႇ။ မေႃလုၺ်းတႄႉ မေႃလုၺ်းၼႆ ပေႃးၸူမ်မႃးတႄႉ ဢမ်ႇၸၢင်ႈႁိုဝ် လုၺ်းလုၺ်းမႃးႁိုဝ်ၵေႃႈ ဢမ်ႇမီးႁႅင်းၼႆ ၸူမ် ၵႅၼ်ႇၼမ်ႉၼႃႇ။ ဢၼ်တႃႇၸူမ်ၼႆႉၵေႃႈ တေဢမ်ႇမီးၵေႃႈၶႃႈၼႃႇ ပေႃးဝႃႈ ယင်းဢူၼ်မႃး ပေႃးဢၼ်ပွၵ်ႈၼၼ်ႉတႄႉၵေႃႈ ဢဝ်တူဝ်လွတ်ႈလႆႈၶႃႈၼေႃႈ။ ဝႃႈပေႃးပဵၼ်ၵႄႈၼမ်ႉတႄႉတႄႉမႃးၼႆ ပေႃးႁႅင်းသဵင်ႈႁႅင်းမူတ်းဝႃႈၸိူင်ႉၼႆ မၼ်းၵႆႉၸူမ် မၼ်းၵႆႉၵႅၼ်ႇဢွၵ်ႇၼမ်ႉႁႂ်ႈၼႆၶႃႈၼႆႉ။ ပေႃးပဵၼ်ၸိူင်ႉၼႆတႄႉ မၼ်း ၼမ်ႉမၼ်းၼိမ်ၶႃႈၼႃႇ မၼ်းပေႃးၵႃႈႁိုဝ် ပေႃးၼမ်ႉၵႄႈၼႆ မၼ်းတေၸႅဝ်ႈၸႅဝ်ႈႁႃႉၸိူင်ႉၼၼ်။ ဢၼ်ၼၼ်ႉ ၼွၼ်းႁႂ်ႈလုၺ်းၼႆၶႃႈၼႃႇ လၢႆးၼႆႉ လၢႆးမီးၸေးဝႆႉၵေႃႈၶႃႈ လၢႆးလုၺ်းၼမ်ႉၼႆႉဢေႃႈ။ မၢင်မဵဝ်းၵေႃႈ ပဵၼ်လၢႆးသတ်းလုၺ်း ဢၼ်ဝႃႈ ပိူၼ်ႈဝႃႈ လၢႆးမႃလုၺ်း လၢႆးၵူဝ်းလုၺ်း ဝႃႈၸိူင်ႉၼႆ တေမီးၸေးဝႆႉၵေႃႈၶႃႈၼႃႇ။ လုၺ်းပျေႃႇတႄႉ လုၺ်းပျေႃႇယူႇၶႃႈ တႄႇဝႃႈ ၼမ်ႉမၼ်း တေသူမ်ႈသူမ်ႈဢိတ်းၼႃႇ ပေႃးၵိၼ်ၺႃးၼႃႇ ၵေႃႈလႆႈၵိၼ်ၺႃး ယဝ်ႉၵေႃႈ မၼ်းတေသႅပ်ႇ တႃႁဝ်းတေသႅပ်ႇႁႅင်းၼႃႇၼႃႇ မၼ်းတေၼမ်ႉယူဝ်းယူဝ်း မၼ်းတေပဵၼ်ၼမ်ႉၸိူင်ႉၶႃႈၵေႃႈ ႁူႉ တႄႇဝႃႈ မၼ်းၵေႃႈသႅၼ်ႈသႂ်ၶႃႈၼႃႇ မၼ်းၵေႃႈမီးယုပ်ႈယပ်ႉ မၼ်းၵေႃႈမီးဢၼ်ပိူၼ်ႈၵေႃႈလုမ်းလႃးပၼ်ၼႆ။ ဢၼ်ၼႆႉၵေႃႈ ႁိူဝ်ႉမႃး ႁိူဝ်ႉမႃးၵေႃႈ မႃးၼင်ႈလိုဝ်ႈၼႆ မႃးလၢတ်ႈၵႂႃႇလၢတ်ႈမႃး လၢတ်ႈၵႂႃႇလၢတ်ႈမႃးၼႆ လင်ၼင်ႈ ဢၼ်ၼႆႉၵေႃႈ ၶိုၼ်းဝၢတ်ႈထႅင်ႈၵမ်းဢႃႈ။ ဢၼ်ၼႆႉ ပိူၼ်ႈႁွင်ႉလၢႆးႁၢင်ႈလုၺ်းၼႃႇ မိူဝ်ႈၶႃႈၼႃႇ မိူၼ်ၸိူင်ႉလၢႆးမႃလုၺ်းၶႃႈၼႃႇ။ ဢၼ်ၼႆႉ မိူၼ်ၸိူင်ႉလၢႆးမႃလုၺ်း ဝႃႈလၢႆးမႃလုၺ်းၼႆႉ မၼ်းတေမိူၼ်ၸိူင်ႉ ႁူဝ်ၶဝ်လႄႈ ၽိုၵ်းဢီးလႄႈၵေႃႈ ဢဝ်မိုဝ်းတၢင်းတိၼ်ၶဝ် ဢႅၵ်ႉဢႅၵ်ႉဢႅၵ်ႉၼႆ တၢင်းတႂ်ႈႁႂ်ႈၼႆၵေႃႈ ပိူၼ်ႈၵူၼ်းလုၺ်းၵေႃႈ ပဵၼ်လၢႆးၵူၼ်းလုၺ်းၵူၺ်းၶႃႈ ၶႃႈယဝ်ႉၼေႃႈ ပီႈၼွင်ႉၵေႃႉၶဝ်ဢႃႈ။ ႁႂ်ႈမႃလုၺ်းတႄႉ ဢမ်ႇၸႂ်ႈၶႃႈယဝ်ႉ ၶႃႈလႆႈၼွၼ်းထႅင်ႈၵမ်းဢႃႈ။ ဝႃႈ ဢဝ်မိုဝ်းလုၺ်းတီႈတိုၵ်းၼႆႉ ၵူၼ်းၼႃႇ ၶႃႈလႆႈဢမ်ႇၶၢမ်ႇလႆႈ။ ၶႃႈလႆႈပၼ်ၼွၼ်းၼႆႉ ၽၢႆးဢဝ် ၽၢႆးဢဝ် ၽၢႆးဢဝ်ၼႆၵေႃႈ ၶႃႈလႆႈ ပိၼ်ႇၵူၼ်ႈမိူဝ်းၵူၼ်ႈႁႅင်းၼႃႇ။ ပေႃးလုၺ်းႁႅင်း ပေႃးလုၺ်းႁိုင်ၵေႃႈဢမ်ႇလႆႈ မၼ်းႁၢင်ႈၼႆႉၼႃႇ ၼႃႇ ႁိူဝ်ႉႁႅင်းၼႃႇ လႆႈလိုဝ်ႈပၼ် လိုဝ်ႈပၼ်ၼၼ်ႉၼႃႇ။ ဢၼ်ၼႆႉတႄႉ ပဵၼ်ၼွၼ်းလုၺ်းၼႆႉ ဢွတ်ႇတီႈလဵဝ်ၵွၼ်ႇ လၢႆးၼွၼ်းလုၺ်းၼႆႉၵေႃႈ လုၺ်းၵျေႃႇၶႃႈၼႃႇ။ ဝႃႈပီႈၼွင်ႉၵေႃႈ ၶႂ်ႈမႃးၼႆ ၵႃႈတေပၵ်းမူတ်းဝႆႉပၼ်ၶႃႈၼေႃႈ။ ၼႆႉပဵၼ်ၼႂ်းလူဝ်ႇၶေးသျိၼ်းၼႆႉ ၼႆႉၵေႃႈမႃးတႅမ်ႈႁႃၼႆၵေႃႈလႆႈ။ ၵေႃႈမၼ်းပဵၼ်ၼႂ်းမူႇဝၢၼ်ႈ မၼ်းတေမီးၼမ်ဢေႃႈ ၼႂ်းမိူင်းထႆးၼႆႉ တီႈပိူၼ်ႈလုၺ်းၼမ်ႉဢေႃႈ ၸိူဝ်းၼႆႉ။ တႄႉၵေႃႈ ၶႃႈဝႃႈ ၶႃႈလုၺ်းဝႆးဝႆးၵေႃႈ ၼႆဝႃႈၼႃႇ။ မိူဝ်ႈႁဝ်းမႃးၵေႃႈ မီး 4 မူင်း မိူင်းထႆးၸိူဝ်းၼႆႉၶႃႈ။ ၵၢင်ဝၼ်းၵေႃႈ ၶႂ်ႈၸမ်တူဝ် လႅတ်ႇၵေႃႈ ဢမ်ႇမႆႈၵေႃႈၶႃႈၼႃႇ။ တေႃႈတႄႉတႄႉ လႅတ်ႇၸမ်တေတူၵ်းၶႃႈၼႃႇ။ ဝိဝ်းၵေႃႈ သူၺ်ဝႆႉၵေႃႈၶႃႈၼႃႇ။ ဝိဝ်းၵေႃႈ ႁၢင်ႈလီၼႃႇ ၵႂၢမ်းတႆးတႄႉ ၵႂၢမ်းထႆးတိၵ်းတိၵ်းၼႆႉ။ ပေႃးပီႈၼွင်ႉၵေႃႈ ၶေႃမႃးတူၺ်းၼႆၵေႃႈ ယႃႇပေလိုမ်းတဵၵ်း ဢၼ်ပဵၼ်ၼႂ်းၽဵတ်ႉၵေႃႈ ပဵၼ် ၾေႃးလူဝ်း ပၼ်ႁႅင်းႁဝ်းၽွင်ႈၶႃႈၼေႃႈ။ ယဝ်ႉဝႃႈ ၼႂ်းယူႇထုပ်ႉၼႆၵေႃႈ ယႃႇပေလိုမ်းတဵၵ်း သပ်ႉသၶရၢႆႉ ပၼ်ႁႅင်းၵၼ်ၽွင်ႈၶႃႈၼေႃႈ။ ဢၼ်ၼႆႉၵေႃႈ လုၺ်းလုၺ်းမႃးၵေႃႈ ႁိူဝ်ႉမၼ်းၼင်ႈႁႂ်ႈၼႆ မၼ်းႁိူဝ်ႉတႄႉၶႃႈၼေႃႈ ပေႃးလုၺ်းၼမ်ႉၼႃႇ ႁိူဝ်ႉသမ်ႉပေႃးမေႃလၢတ်ႈထႅင်ႈဢႃႈၼႃႇ။ မၢင်ၵမ်း ပေႃးလုၺ်းႁိုင်မႃးၼႆ ႁူဝ်ၸိူဝ်းၼႆႉ ၵႅၼ်ႇမႃးဝႃႈ ပေႃးဢမ်ႇၶႂ်ႈယူႇလီ သူပ်းပေႃးၵမ်မၼ်းၼႃႇ ၶေႃးႁႅင်ႈ တွင်ႉမႆႈၼမ်ႉဝႃႈၸိူဝ်းၼႆႉ။ ၵွႆးတီႈဢၼ်ႁဝ်းမႃးလုၺ်းၼႆႉတႄႉ တၢင်းၵိၼ်ၸိူဝ်းၼႆႉတႄႉ မီးတႄႉၵၼ်ၼႃႇ ဝႃႈၶႂ်ႈၵိၼ်ၸိူဝ်းၼၼ်ႉၼႃႇ သိုဝ်ႉၵိၼ် လႄႈၵေႃႈ ၶႂ်ႈႁႃလၢႆးမိုဝ်းၶႃႈၼႃႇ။ လုၺ်းမႃးၵေႃႈ ႁိူဝ်ႉမႃးႁႂ်ႈၵေႃႈ တႃၵေႃႈ သႅပ်ႇမႃးလွႆးလွႆးဢႃႈ ၼင်ႈၵမ်းၸုၵ်းၵမ်းၼင်ႈႁႂ်ႈၼႆ ႁႃလိုဝ်ႈႁိူဝ်ႉ။ ဢၼ်ၼႆႉၵေႃႈ တေလုၺ်းထႅင်ႈၵမ်းၼႆႉၵေႃႈ တေၶိုၼ်းမိူဝ်းၶႃႈၼေႃႈ။ မႃးလုၺ်း ၵႃႈလုၺ်းၼႆႉၵေႃႈ 120 ဝၢတ်ႇ ငိုၼ်းထႆး 2 ၸူဝ်ႈမူင်း။ ဢၼ်ၼႆႉၵေႃႈ တေၶိုၼ်းမိူဝ်းၶိုၼ်းၶႃႈ လပ်းသိင်ႇမူတ်းယဝ်ႉ ၶႂ်ႈႁၼ်တၢင်းၶႃႈၼေႃႈ။ ဢေႃႈၶႃႈ ၸင်ႇႁႂ်ႈထူပ်းၵၼ်ၼႂ်းဝီႇတီႇဢူဝ်ႇႁူဝ်ၼႃႈၶႃႈၼေႃႈ။ မီးလွင်ႈၶႂ်ႈထၢမ် လွင်ႈၶႂ်ႈႁူႉ ၶႂ်ႈႁၼ်သင်ၼႆၵေႃႈ ၶွမ်းမႅၼ်ႉဝႆႉလႆႈ။ ယဝ်ႉၵေႃႈ ယႃႇပေလိုမ်းတဵၵ်း ၵူတ်းလၢႆႉ ၵူတ်းသပ်ႉသၶရၢႆႉ ၵူတ်းၾေႃးလူဝ်း ပၼ်ႁႅင်းၶႃႈၼေႃႈ။ မႂ်ႇသုင်ၶႃႈ။ Goodbye.